မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ႁဝ်းၵေႃႈ ပႃးလုၵ်ႈဢွၼ်ႇၵေႃႈ ပၼ်ႇလူတ်ႉထိပ်ႇလဵၼ်ႈ ၼႂ်းတူင်ႈၼႂ်းၼႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉၶၢမ်ႈၼမ်ႉမႄႈဝႃႇၼႆႉၶႃႈ။ ဢၼ်ၼႆႉၵေႃႈ ပဵၼ်တူင်ႈၼႃးတၢင်းမႄႈႁိၼႆႉၶႃႈ ၵႂႃႇတၢင်းရီႇသွတ်ႉပၢႆးထႃႇၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွႆမႄႈယဵၼ်ၼႆႉၶႃႈ။ ဢၼ်ၼၼ်ႉၵေႃႈ ၼၢင်းႁဝ်း ၼၢင်းဢွၼ်ႇႁဝ်း ပၼ်ႇလူတ်ႉထိပ်ႇၵႂႃႇယဝ်ႉၶႃႈ။ ဢၼ်ၼႆႉၵေႃႈ ပဵၼ်ၸွမ်းတူင်ႈၼႃးၼႆႉၶႃႈၼေႃႈ။ ၵိူဝ်းၼႃႇၼႆႉၶႃႈ ဝႃႈၼႆ သမ်ႉဝႃႈၼႆ။ ဢၼ်ၼႆႉၵေႃႈ ပဵၼ်တူင်ႈၼႃး ပဵၼ်လွႆၼႆႉၶႃႈ။ ဢၼ်ၼႆႉၵေႃႈ တိုၵ်ႉပၼ်ႇမႃးၸွမ်းတၢင်းၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈ တိုၵ်ႉပၼ်ႇမႃးၸွမ်းတၢင်းၼႆႉၶႃႈၼေႃႈ။ တၼ်းတၼ်း တၼ်းတၼ်း ပဵင်း ၵူၼ်းဢွၼ်ႇႁဝ်းၵေႃႈ ၶတ်းၸႂ်ပၼ်ႇၵျၢင်ႉၶဝ်ႁႃႉ ၼႆႉ တၢင်းယၢပ်ႇယၢပ်ႇၸိူင်ႉၼႆ ၵႂႃႇၼႂ်းတူင်ႈၼႂ်းၼႃး။ ဢၼ်ၼႆႉပၼ်ႇယၢပ်ႇ။ ၸွင်ႇယၢပ်ႇႁႃႉ။ ယၢပ်ႇမၢၵ်ႈ။ ဢၼ်ၼႆႉၵေႃႈ ၼွင်ႉဝႃႈပၼ်ႇယၢပ်ႇၼႆႉ။ ပႆမႂ်း။ ပၼ်ႇယၢပ်ႇၼႃႇၼႆဝႃႈ။ ၼႆႉ ပၼ်ႇၵႂႃႇၼႂ်းတူင်ႈၼႂ်းၼႃးၼႆႉၵေႃႈ ပဵၼ်ႁွႆးလေႃႉ ႁွႆးလူတ်ႉ မိူၼ်ၸိူင်ႉၼင်ႇမိူင်းႁဝ်းၼၼ်ႉၼႃႇၶႃႈ ပီႈၼွင်ႉၶဝ်။ ဢၼ်ၼၼ်ႉၵေႃႈ ၵႂႃႇၼႂ်းၵႄႈသူၼ်ၶဝ်ႈၵၢပ်ႇ။ ၶဝ်ႈၽူတ်ႉၶဝ်ၼႆႉၵေႃႈယႂ်ႇ။ ၶဝ်ႈၵၢပ်ႇပိူၼ်ႈၵေႃႈၶႅမ်ႉၼႃႇၶႃႈ။ ဢွၵ်ႇၶူင်း။ ၼမ်ၼႃႇ မီးၼမ်ၼႃႇၸွမ်း။ ဢူဝ်ႈ ၼၼ်ႉပဵၼ်ယၢင်ႇၼၼ်ႉ ပိူၼ်ႈၽူၼ်ႉယႃႈၼၼ်ႉဝႃႈ ယၢင်ႇၼၼ်ႉ။ တၢင်းၵေႃႈၶယၢပ်ႇဢိတ်းဢႃႈ။ ထႆႇၵေႃႈလႆႈယိပ်းၶွၼ်ႇလဵဝ်ဢႆႈထႆႇၶႃႈ ယိပ်းၶွၼ်ႇလဵဝ်ဢႆႈၶႃႈ ၵေႃႈလွႆးလွႆး။ ဢၼ်ၼႆႉၵေႃႈပဵၼ်သဵၼ်ႈတၢင်းဢၼ်ႁဝ်းၶႃႈတေၵႂႃႇတူၺ်း ပိူၼ်ႈႁဵတ်းၶူဝ်မႂ်ႇ တၢင်းသၢႆးၶၢဝ်ၼႆႉၶႃႈၼေႃႈ။ ၶူဝ်မႂ်ႇႁဝ်းဢမ်ႇလႆႈထႆႇၼေႃႈ မိူဝ်ႈၵႆႈၼေႃႈ။ ၽူၶဝ်လွႆ။ ဢၼ်ၼႆႉၵေႃႈပဵၼ်လွႆၼႆႉၵေႃႈပဵၼ် ယၢင်ႇၼၼ်ႉ ပဵၼ်ပၼ်ႇယႃႇၵၢတ်ႇၸွမ်းလွႆၼႆႉၶႃႈၼေႃႈ။ ပၼ်ႇယႃႇၵၢတ်ႇၸွမ်းလွႆ။ ဢၼ်ၼႆႉၵေႃႈပဵၼ် ไปเลย ไปให้ผ่านๆ ได้นะ ไม่ต้องลง ၼႆႉၶႃႈၼေႃႈ။ อย่าไปลง ပဵၼ်ၶၢဝ်းယၢမ်းႁူဝ်ၶမ်ႈ 5 မူင်းပၢႆၼႆႉၶႃႈၼေႃႈ။ လႄႈၵေႃႈ တၢင်းၵေႃႈတေယၢပ်ႇယၢပ်ႇၸိူင်ႉၼႆၶႃႈ။ ပၼ်ႇၵေႃႈလွႆးလွႆး ပၼ်ႇၵေႃႈလွႆးလွႆး လုၵ်ႈ ပၼ်ႇၵေႃႈလွႆးလွႆး ပၼ်ႇၵေႃႈလွႆး တိုတ်ႉ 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 တိုတ်ႉ။ ပဵၼ်တင်းလုၵ်ႈၸၢႆး ပဵၼ်တင်းလုၵ်ႈသၢဝ်ၼႆႉ။ တၢင်းၼႆႉပၼ်ႇလႆႈယူႇ။ ဢၼ်ၼႆႉၵေႃႈ ႁဝ်းၶႃႈမႃးထိုင် ႁဝ်းပူၼ်ႉဝတ်ႉသၢႆးၶၢဝ်မႃးယဝ်ႉၶႃႈၼႆႉ ႁဝ်းပူၼ်ႉဝတ်ႉသၢႆးၶၢဝ်မႃး ထိုင်ပၼ်ႇ ၶိုၼ်ႈပၼ်ႇၶဝ်ႈမႃးၼႂ်းတူင်ႈၼႃး တၢင်းၼႆႉၼႃႇ ၵေႃႈတူၺ်းၶူဝ်မႃးၶႃႈ ၶူဝ်တႄႉ ႁဝ်းဢမ်ႇတၼ်းလႆႈထၢႆႇၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တူၼ်ႈၵႃႈၼႆႉၶႃႈၼေႃႈ တူၼ်ႈၵႃႈ ပီႈၼွင်ႉ မႄႈႁိ မႄႈယဵၼ်း သၢႆးၶၢဝ်ၶဝ်ၵေႃႈ ဝၢၼ်ႇၵႃႈၶဝ်ၶႃႈ ဢသၢၵ်ႈၵႃႈၶဝ်ၵေႃႈ တေလႆႈမွၵ်ႈ 10 ဝၼ်းပၢႆၵေႃႈ မွၵ်ႈၼႆႉၼႃႇ။ ၼႆႉ ၵႃႈၶဝ်ၵေႃႈ မိူၼ်မိူင်းႁဝ်းလီလီၶႃႈ ပီႈၼွင်ႉၶဝ်။